ၼႆႉ ပီႈသၢင်ၵေႃႈ တင်ႈၵွင်ႈဝႆႉၼႆၶႃႈဝႃႈ တိုၵ်ႉပဵၼ်လၢႆး။ ဢႃႇ တူဝ်ဢၢႆႈၼၼ်ႉၵေႃႈ ၸၢၼ်သုၵ်ႉၼႃႇ တူဝ်ၵေႃႈ တိုၵ်ႉၵွင်ႈတႄႉၵႅင်ႈဢၼ်ၼႃႇ။ ဢဝ်ထႅင်ႈၵမ်းၼိုင်ႈ ၵူၼ်းႁၢင်ႈလီ တွင်ႈၸႂ်ယၢဝ်းယၢဝ်း။ ဢၼ်ၼၼ်ႉၵေႃႈ လၵ်ႉလူတ်ႉၶဵၼ်မႃးထႅင်ႈ။ လူတ်ႉၵၢၼ်ၵေႃႈသုၵ်ႉ ၵူၼ်းလူတ်ႉထႆၵေႃႈလူတ်ႉထႆ။ ယဵၼ်ၼႃႇထႅင်ႈၵမ်း။ လူတ်ႉ လူမ်းမႁႃသီ မၼ်းၶႂ်ႈပေႃးၼႃႇ။ လူတ်ႉ သၢင်ႈယၢဝ်းဢႃႈယၢဝ်း။ ဢၢႆႈ တႄႉ ပေႃးၶႂ်ႈယၢဝ်း ႁိုဝ် မၼ်းပၢပ်ႇပိုဝ်ႉ ပၢပ်ႇပိုဝ်ႉ ပၢပ်ႇ ႁူၺ်ႈ ယၢင်ႇႁိုဝ် ႁူၺ်ႈ လူတ်ႉပႆသၢင်ႈ ၵူၼ်းတဵမ် ၵူၼ်းတၼ်း သဵၼ်ႈဢွၵ်ႇသဵၼ်ႈယိင်း ၸိူဝ်းၼၼ်ႉ။ ၼႆႉမႃးထႅင်ႈတီႈ ဢၼ်ၼၼ်ႉၵေႃႈ တိုၵ်ႉလႆႈလၢႆးလဵဝ်ဝႆႉ။ လူတ်ႉၵေႃႈ ပႃးမူၵ်ႇၵၼ်ၼွၵ်ႈၼႃႇ လၢႆပႅတ်ႈလၢႆ။ ႁၢမ်းထႅင်ႈၶႃႈ။ တိုၵ်ႉၵျွၵ်ႉၵေႃႈ ႁွတ်ႈ သႃႇမႃးထႅင်ႈ ၶေႃႈလႆႈလဵၵ်ႉမၼ်းၼႃႇ။ ယဵၼ်ၼေႃႈ ၼႆႉၵေႃႈၼေႃႈ။ ႁၢမ်းတူၺ်းထႅင်ႈၵမ်းတူၺ်း။ ဢၼ်ၼၼ်ႉၵေႃႈ ဢဝ်မၢၵ်ႇဢုၼ်ၵၼ်မႃးၵေႃႈ ႁူဝ် လူဝ်ႇၵၢၼ်သုၵ်ႉတႄႉမႃး မႃး လူဝ်ႇပႆမၢၵ်ႇဢုၼ် ၶုၼ်ၽႅတ်ႈ ၶုၼ်ၽႅတ်ႈ သဵၼ်ႈ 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 လူင်းသေၼႃႇ။ ဢၼ်ၼႆႉၵေႃႈ တႆးႁႃ လူဝ်ႇ တႆးၵေႃႈ ပီႈလမ် တိုၵ်ႉတေလၢတ်ႈ ၼႂ်းဝၢၼ်ႈၶဝ် ပေႃးမူတ်း လူဝ်ႇ ပီႈလမ် တၼ်းယၢင်ႇၼေႃႈ ၵၢၼ်ပဵၼ်ၵူၼ်းပိုတ်ႇဝၢၼ်ႈၼႆႉၼႃႇ လူဝ်ႇ တႆးၵေႃႈ ၼမ်ၵၼ်မိူၼ်ၼၼ်ၼႆႉ တူၺ်းလူး တေႁဵတ်းမႃး တႆးၵေႃႈ တႃႇပဵၼ်မူတ်း လိူဝ်ႁႃႉ တူၺ်းလူး ၶႃႈတေတီႈယူႇ ဢၢင်ႈၽႂ်ဢၢင်ႈမၼ်းၼႃႇ ပေႃးမီးၶွင်ၵိၼ်ပပ်ႉၼႆတႄႉ မႂ်း လူဝ်ႇ ပေႃးတၼ်းဢဝ်ပၢတ်ႇလူးၵွင်ႈၼႃႇ ၸပ်းၸိပ်း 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 တူၺ်းလူး လူဝ်ႇ မႃးတၼ်းၺႃးႁၢင်ႈ တိုၵ်ႉဢဝ်ၵဵပ်းဝႆႉတႂ်ႈၶူင်ႈထႅင်ႈယူႇ ပီႈလမ်လၢႆးၼမ်ၼႃႇၼေႃႈ တူၺ်းလူး တႂ်ႈၵွင်ႈၵေႃႈ တူၺ်းလူး ၵႅမ်ၽႂ်ၵႅမ်မၼ်း ၶုၼ်ငႃး ၶုၼ်ငႃး လူဝ်ႇ လူဝ်ႇ တီႈၽုၺ်ႇၽုၺ်ႇ ၺႃးယၢင်ႇတဵမ်ႁူဝ် လူဝ်ႇ ၺႃးပီႈလမ်လွၵ်ႇ လူဝ်ႇ ၼႆႉၵေႃႈ တႆးၵေႃႉပီႈလမ်ၶႃႈၼႃႇ တိုၵ်ႉတေၵိၼ်ၶဝ်ႈသွႆး တႆးၵေႃႉႁဝ်းမႃးၸူဝ်ႈ ၸူဝ်ႈႁႅင်းၵေႃႈ ၸူဝ်ႈလဵၼ်ႈၵဵမ်းယူႇ ၵၢၼ်ဝၢင်းဝႆႉမၼ်းၶဝ်ၼႆႉလီ ၵူဝ်တႆးၵေႃႉၸွၼ်ႈၵိၼ်ၼေႃႈ မၼ်းၵေႃႈၶတ်းၸႂ်လဵၼ်ႈၵဵမ်း မၼ်းတႆးၵေႃႉႁိုဝ်ယဝ်ႉၼႆၶႃႈၼႃႇ ထႅင်ႈၵေႃႉႁဝ်းမႃးထႅင်ႈၽၢႆႇ မႃးၽၢႆႇသၢႆႉၽၢႆႇၶႂႃၼႃႇ လူဝ်ႇ ဢဝ်ၵဵမ်းလွၵ်ႇ တၢင်းတႆးၵေႃႉ တၢင်းၵေႃႉၼႆႉ တၢမ်တီႈတႄႉမႃးၼေႃႈ ၵႂႃႇၵိၼ်ၸွမ်း တႆးၵေႃႉၼႆႉ တၢင်းၵေႃႉ ၵုမ်ႇလဵၼ်ႈၵဵမ်း ဢၼ်လႂ် ႁဵတ်းၵႅင်ႈၵျေႃႇၸွမ်းမၼ်းၼႆၵေႃႈၼေႃႈ တီႈတဵင်ႈ လွၵ်ႇၵိၼ်ၶဝ်ႈပိူၼ်ႈၼႃႇ လူဝ်ႇပႅတ်ႈလၢႆ ၶိုဝ်းၶွင်ၶႃသွင်ၵေႃႉတႄႉ ႁဵတ်းၵၼ်တၢမ်တီႈတဵင်ႈၼႃႇ တႆးၵေႃႉၼႆႉႁိုဝ် မၼ်းဢဝ်ၵၢၼ်ဝၢင်းလၵ်းဢဝ်ၼႆၵေႃႈၼေႃႈ ၵၢၼ်ဢဝ်ၵႂႃႇပႅတ်ႈဝႆႉတၢင်းလင်ၼႃႇ လဵၼ်ႈၵဵမ်း လူဝ်ႇ ၼၼ်ႉ ၶွင်ၶႃသွင်ၵေႃႉၼႆႉ ပေႃးႁႂ်ႈဢိမ်ႇဢဝ်ၼေႃႈ ၵဵမ်းတၢႆၼႆႉ ၶဝ်ၵေႃႈမူတ်း လူဝ်ႇ ႁဵတ်းမႃးဢမ်ႇလႆႈႁၢင်ႈႁိုဝ် ၶိုၼ်ႈဝၢၼ်ႇလၢႆဢဝ် လူဝ်ႇ။